မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉတႄႉ တေၵဵပ်းဢဝ်ၶေႃႈၵႂၢမ်းသၢမ်ၶေႃႈ မႃးပၼ်သတိ ၽူႈထွမ်ႇငိၼ်းႁဝ်းၶဝ်ၵူၺ်း။ ၶေႃႈၵႂၢမ်းသၢမ်ၶေႃႈ ပေႃးဝႃႈ ၵႆႉၵႆႉလႆႈယိၼ်းၼႆၼႆႉ တေပဵၼ် မီးသတိ။ ပေႃးမီးသတိ ပေႃးမီးၵူၼ်းၵႆႉလၢတ်ႈ ပေႃးယၢမ်ႈယိၼ်းပိူၼ်ႈလၢတ်ႈၼမ် ပေႃးမီးၵူၼ်းၵႆႉဢုပ်ႇၼမ် ၵႂႃႇတၢင်းလႂ်ၵေႃႈယိၼ်းၸိူင်ႉၼႆၼႆႉ ပိူၼ်ႈဝႃႈသတိ လႆႈသတိ။ ၵႂၢမ်းသၢမ်ၶေႃႈၵေႃႈ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ တီႈၼႂ်းႁူင်းႁဵၼ်း တီႈၼႆႈၼႆႉ ၶဝ်သွၼ်ၵၼ် ပိူၼ်ႈသွၼ်ႁဝ်းၶႃႈ။ ပိူၼ်ႈသွၼ်ဝႃႈ ၵူၼ်းၼၵ်းလႅမ်ၼႆႉ ၵူၼ်းၼၵ်းလႅမ်ၼႆႉ ပိူၼ်ႈဢမ်ႇဢဝ်မႆႉထတ်းတႅၵ်ႈ။ ၵူၼ်းၼၵ်းလႅမ်ၼႆႉ ပိူၼ်ႈဢဝ်မႆႉထတ်းတႅၵ်ႈ။ မႆႉထတ်းၼႆႉ တႅၵ်ႈလႆႈ တၢင်းၵႂၢင်ႈ တၢင်းၵႅပ်ႈ တႃႇတေႁဵတ်းဢီႈသင်ၵေႃႈယဝ်ႉ ၸႂ်ႉမႆႉထတ်း။ ၵူၺ်းၵႃႈ ၵူၼ်းၼၵ်းလႅမ် ဢၼ်ဝႃႈၼၼ်ႉ ပိူၼ်ႈဢဝ်မႆႉထတ်းမႃးတႅၵ်ႈ။ ယဝ်ႉၵေႃႈ ပိူၼ်ႈဢမ်ႇဢဝ်ဝႃႈ ၵေႃႉၼႆႉၼႆႉ ႁဵၼ်းသုင်ၼႃႇ ဢွင်ႇလိၵ်ႈၼမ်ၼႃႇ ၸၼ်ႉလိၵ်ႈသုင်ၼႃႇ ၸိူဝ်းၼႆႉ ပိူၼ်ႈဢမ်ႇဢဝ်ၶႃႈ ပိူၼ်ႈဢမ်ႇဢဝ်။ တီႈမိူင်းထႆးၼႆႉ ပိူၼ်ႈသွၼ်ဝႃႈ ၵူၼ်းၼၵ်းလႅမ် ဢၼ်ဝႃႈၼၼ်ႉ ၶဝ်တႅၵ်ႈၵၼ်တီႈ ၸႂ် ၶဝ်တႅၵ်ႈၵၼ်တီႈၸႂ်။ ၵူၼ်းၼၵ်းလႅမ်ၼႆႉ ၶဝ်ထိင်းၸႂ်ၶဝ်လႆႈ ၶဝ်ထိင်းတူဝ်ၶဝ်လႆႈ တေႃးသ မေႃးႁ ၶဝ်ဢမ်ႇပၼ်ပိူၼ်ႈႁၼ်ၶႃႈ။ ပေႃးဝႃႈမႅၼ်ႈမိူဝ်ႈမီးလွင်ႈတုမ်ႉတိူဝ်ႉၸႂ် တေႃးသ မေႃးႁၼႆႉ ၶဝ်ၵႂႃႇၵႄႈၶႆ ၵႂႃႇၵႄႈလိတ်ႈ တီႈဢၼ်ပိူၼ်ႈႁူႉၸွမ်းၼၼ်ႉၵူၺ်း။ ပိူၼ်ႈတႅၵ်ႈၼႄဝႃႈ သင်ဝႃႈၽူဝ်မေးၽိတ်းၵၼ်ၼႆ ၽူဝ်ၽိတ်းမေးၵေႃႈယဝ်ႉ မေးၽိတ်းၽူဝ်ၵေႃႈယဝ်ႉ ၶႂ်ႈၽိတ်းၸိူင်ႉႁိုဝ်ၵေႃႈၽိတ်း ၶႂ်ႈလၢတ်ႈၸိူင်ႉႁိုဝ်ၵေႃႈလၢတ်ႈ တေႃႇၼႃႈၵူၼ်းၼွၵ်ႈႁိူၼ်းၼၼ်ႉ ၶဝ်ထိင်းၸႂ်ၶဝ်လႆႈ ၶဝ်ဢမ်ႇပၼ် လွတ်ႈဢွၵ်ႇသူပ်းလႃးလႃး ထိင်းသူပ်းလႆႈ ထိင်းၸႂ်လႆႈ ၶေႃႈၵႂၢမ်းဢမ်ႇၸႂ်ႈဢမ်ႇၸိုဝ်ႈ ၶေႃႈၵႂၢမ်းဢမ်ႇႁၢင်ႈလီ ၶေႃႈၵႂၢမ်းဢမ်ႇယဵၼ်ႇငႄႈ ၶဝ်ဢမ်ႇလၢတ်ႈလႃးလႃး။ သဵင်ဢမ်ႇယဵၼ်ႇငႄႈ သဵင်ဢမ်ႇၸိုဝ်ႈဢမ်ႇၸႂ်ႈ ၶဝ်ၵေႃႈဢမ်ႇလၢတ်ႈလႃးလႃး။ ထဵင်ႁႂ်ႈပေႉ ၶဝ်ၵေႃႈဢမ်ႇလၢတ်ႈလႃးလႃး။ ၶဝ်ဢမ်ႇလၢတ်ႈႁႃႉၼႆ လၢတ်ႈယူႇ။ ၵူၺ်းၵႃႈ ၶဝ်မိူဝ်းလၢတ်ႈတီႈႁိူၼ်းၶဝ် မိူဝ်ႈမီးသွင်ၵေႃႉ ပေႃးမိူဝ်းႁွတ်ႈႁိူၼ်းၼႆ ၵိုတ်းသွင်ၵေႃႉၵူၺ်း၊ ၵိုတ်းၽူဝ်ၵိုတ်းမေးၵူၺ်း။ ၶဝ်ၵေႃႈလၢတ်ႈၵၼ် မိူဝ်ႈမီးသွင်ၵေႃႉၼၼ်ႉ။ ပေႃးမီးၵူၼ်းတၢင်းၼွၵ်ႈ ၵေႃႉၼိုင်ႈယဝ်ႉ သွင်ၵေႃႉၵေႃႈယဝ်ႉ သၢမ်ၵေႃႉယဝ်ႉ ၶဝ်တိုၼ်းဢမ်ႇလၢတ်ႈသင်။ ပိူၼ်ႈတူၺ်း ၵူၼ်းမီးတၢင်းႁူႉၼႆႉ ပိူၼ်ႈတူၺ်းဝႃႈ ထိင်းၸႂ်လႆႈၵႃႈႁိုဝ် ၼႆၼၼ်ႉၵူၺ်း။ ပိူၼ်ႈတူၺ်းဝႃႈ ႁဵၼ်းလိၵ်ႈမႃးသုင်ၼႃႇ ၸၼ်ႉလိၵ်ႈသုင်ၼႃႇ ဢွင်ႇၵျွင်းၼမ်ၼႃႇ ႁဵၼ်းပိင်ႇၺႃႇမႃးလၢႆမိူင်းၼႃႇ ပိူၼ်ႈဢမ်ႇဢဝ်ႁႂ်ႈမဵဝ်း။ ပိူၼ်ႈမႃးဝတ်ႉ ပိူၼ်ႈမႃးတႅၵ်ႈဢဝ် လွင်ႈၸႂ်ဢၼ်ယိူၼ်ႉလႆႈ ဢၼ်ထိင်းၸႂ်လႆႈၼႆႉ ပဵၼ်ထီႉၼိုင်ႈၶႃႈ။ ၵႃႈတၢင်းၼိုင်ႈႁဵၼ်းသုင်ဢႃႉ ၵႃႈတၢင်းၼိုင်ႈႁဵၼ်းၼမ်ဢႃႉ ပိူၼ်ႈဢမ်ႇဢဝ်ၶဝ်ႈဝႃႈသုင်ႁႂ်ႈမဵဝ်းၶႃႈ။ ၵူၼ်းႁဵၼ်းၼမ် ၵူၼ်းႁဵၼ်းသုင် မၢင်ၵေႃႉၵေႃႈ ဢႃႇရူမ်ႇႁႅင်းဢႃႉ ဢႃႇရူမ်ႇၼႆႉ ၵႂၢမ်းတႆးဝႃႈ တေႃးသ တေႃးသႁႅင်း။ ၼႂ်းၼႃႈၵၢၼ်တႃငၢၼ်းမဵဝ်းလႂ်ၵေႃႈယဝ်ႉ ပေႃးၸႂ်ႉတေႃးသၼႆႉ မၼ်းၶႅမ်ႉလႅပ်ႈ။ ပေႃးၸႂ်ႉမႃႇၼ တေႃးသ မေႃးႁၼႆႉ မၼ်းဢမ်ႇၶႅမ်ႉလႅပ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဢမ်ႇဢဝ်ၶႃႈ။ ၵူၼ်းၸႂ်ႉတေႃးသ ၵူၼ်းမီးမႃႇၼ ၵူၼ်းမီးမေႃးႁ ပိူၼ်ႈဢမ်ႇဢဝ်လႃးလႃး။ ၼႆႉ ၵူၼ်းၵူႈၵေႃႉလူဝ်ႇလႆႈသတိ၊ မီးပိင်ႇၺႃႇၵေႃႈယဝ်ႉ ဢမ်ႇမီးပိင်ႇၺႃႇၵေႃႈယဝ်ႉ ႁဵၼ်းသုင်ၵေႃႈယဝ်ႉ ဢမ်ႇႁဵၼ်းသုင်ၵေႃႈယဝ်ႉ ၸႂ်ႁဝ်းၼႆႉလူဝ်ႇထိင်းလႆႈလႆႈ။ ပေႃးႁဝ်းထိင်းလႆႈ ဢိင်ႇတရေႇသမႃႇထိႁဝ်းလီ ထွမ်ႇၼမ်ၼမ် လၢတ်ႈၵေႇၵေႇ လၢတ်ႈႁႂ်ႈမႅၼ်ႈၶၢဝ်းယၢမ်း ၵႃႇလတေႇသ မိူဝ်ႈလူဝ်ႇလႆႈလၢတ်ႈၵေႃႈလၢတ်ႈ မိူဝ်ႈပိူၼ်ႈၸႂ်ႉလၢတ်ႈၵေႃႈလၢတ်ႈ မိူဝ်ႈထုၵ်ႇလီလၢတ်ႈၵေႃႈလၢတ်ႈ မိူဝ်ႈမႅၼ်ႈတီႈမၼ်းလူဝ်ႇလၢတ်ႈၵေႃႈလူဝ်ႇလႆႈလၢတ်ႈ မိူဝ်ႈၶၢဝ်းယၢမ်းထိုင် ၶၢဝ်းယၢမ်းလူဝ်ႇလႆႈလၢတ်ႈၵေႃႈလႆႈလၢတ်ႈ။ ၵူၺ်းၵႃႈလူဝ်ႇႁူႉၶၢဝ်းယၢမ်း လႄႈလူဝ်ႇႁူႉတီႈ ပိူၼ်ႈႁွင်ႉဝႃႈ ၵႃႇလတေႇသ။ ၵႂၢမ်းထႆးၼႆႉၶဝ်ဝႃႈ ႁဵၼ်းသုင်ၵႃႈႁိုဝ် ပိူၼ်ႈဝတ်ႉ ဢဝ်ၵၢၼ်ႁဵၼ်းမႃးတင်ႈလႃးလႃး ပိူၼ်ႈဝတ်ႉၵၼ်လူၺ်ႈဢႃႇရူမ်ႇ။ ၵူၼ်းၵေႃႉလႂ်ထိင်းလႆႈလူမ်း ဢႃႇရူမ်ႇဢၼ်ဝႃႈၼၼ်ႉ ၵႂၢမ်းတႆးႁဝ်းၶႂ်ႈဝႃႈ ၸႂ် ၸႂ်တေႃးသ ၸႂ်မႃႇၼ ၸႂ်တေႃးသ ၸႂ်မေႃးႁ လူဝ်ႇထိင်းလႆႈလႆႈ လူဝ်ႇမီးဢိင်ႇသရေႇသမႃႇထိ ယူႇၼိမ်ၼိမ် ယူႇၶတိတိ ယဝ်ႉၵေႃႈ ပဵၼ်ၵူၼ်းမီးၽၢင်ႁၢင်ႈ ဢၼ်ႁႂ်ႈပိူၼ်ႈႁၼ်ယဝ်ႉၵေႃႈ ႁႂ်ႈပိူၼ်ႈၸၢင်ႈၼပ်ႉထိုဝ် ၶဝ်တတ်းသိၼ်ၸႂ် တႅၵ်ႈဢဝ်တီႈထိင်းၸႂ်လႆႈ ၼႆႉပဵၼ်ပိူင်လူင်ၶႃႈ ၶေႃႈထီႉၼိုင်ႈ။ ၶေႃႈထီႉသွင်သမ်ႉ ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ ၵမ်ႈၼမ်တႄႉ ၶဝ်သွၼ်ၵူၼ်းယိင်း။ ႁဵတ်းသင်လႄႈ ၵမ်ႈၼမ်သွၼ်ၵူၼ်းယိင်းၼႆ ၵွပ်ႈဝႃႈ ၵူၼ်းယိင်းၼႆႉ ပဵၼ်သြႃႇဝုၼ်ႇ ပဵၼ်သြႃႇမႃႉ ပဵၼ်ၶူးသွၼ် ၼႂ်းၼႃႈႁိူၼ်းလင်ၼိုင်ႈ။ ၼႂ်းၼႃႈႁိူၼ်းလင်ၼၼ်ႉ ၶဝ်ႁဵတ်းၶဝ်ႈႁဵတ်းၽၵ်း ႁဵတ်းၽၵ်းၸိူင်ႉႁိုဝ်ႁႂ်ႈဝၢၼ် ၵူႈတႃႇ ၵူႈတႃႇၼႆႉ ၼိုင်ႈဝၼ်းသွင်တႃႇၼႆႉ ႁဵတ်းၽၵ်းၸိူင်ႉႁိုဝ်လႄႈ ပေႃးၵိၼ်ယဝ်ႉ တွင်ႉၸဵပ်း တွင်ႉၵႅၼ်ႇ ပေႃးၵိၼ်ယဝ်ႉ ပဵၼ်ယေႃးၵႃႇ။ မႄႈယိင်းၼႆႉ ၶဝ်လႆႈဝူၼ်ႉ ႁဵတ်းၶဝ်ႈၵၢင်ၼႂ် ႁဵတ်းၶဝ်ႈႁဵတ်းၽၵ်းၵၢင်ၼႂ် ႁဵတ်းၶဝ်ႈႁဵတ်းၽၵ်းၵၢင်ၶမ်ႈၼႆႉ ၶဝ်ဝူၼ်ႉတႃႇတေႁဵတ်း ၽၵ်းလီၽၵ်းဝၢၼ် ၶဝ်ႈလီၽၵ်းဝၢၼ် လဵင်ႉၼႃႈႁိူၼ်းၼႆႉ ပိူၼ်ႈဝႃႈႁိုဝ် ပိူၼ်ႈဝႃႈ ပဵၼ်သြႃႇမႃႉ ၼႃႇ ပဵၼ်သြႃႇမႃႉ လုမ်းလႃးၼႂ်းၼႃႈႁိူၼ်း ပဵၼ်မေႃယႃယိင်း လုမ်းလႃးၼႂ်းၼႃႈႁိူၼ်း။ ပေႃးဝႃႈ မဵဝ်းလႂ်ၵိၼ်လႆႈ မၼ်းတေပဵၼ်ၽေးၼႆၵေႃႈ လူဝ်ႇပႅတ်ႈၵေႃႈပႅတ်ႈႁေ၊ မဵဝ်းလႂ်ပေႃးၵိၼ်ယဝ်ႉ တေပဵၼ်ယေႃးၵႃႇၼႆၵေႃႈ ဢၼ်လူဝ်ႇပႅတ်ႈၵေႃႈ ဢဝ်ပႅတ်ႈႁေ။ တၢင်းၵိၼ် 1 ဝၼ်းၼႆႉ တီႈၵေႇသုတ်းၼႆႉ ၶဝ်ႈၼႂ်ၶဝ်ႈၶမ်ႈ သွင်တႃၼႆႉ ၶဝ်လႆႈၸႂ်ႉပိင်ႇၺႃႇၶဝ်၊ ၶဝ်လႆႈၸႂ်ႉၵႂၢမ်းတၢင်းႁူႉၶဝ်၊ ၶဝ်လႆႈမီးတၢင်းၶတ်းၸႂ် ႁႂ်ႈလႆႈႁဵတ်း ၶဝ်ႈလီၽၵ်းဝၢၼ်။ ဢမ်ႇၸႂ်ႈဝႃႈ ႁဵတ်းဝၼ်းလဵဝ်၊ ႁဵတ်းယူႇၵူႈဝၼ်း တင်းလိူၼ်တင်းပီ ႁဵတ်းလဵင်ႉၵၼ်မႃးၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼၢင်းယိင်းၼႆႉ မၼ်းလမ်ႇလွင်ႈ ၼႂ်းႁိူၼ်းလင်ၼိုင်ႈ။ ၶဝ်ၸင်ႇဝႃႈ ၼၢင်းယိင်းၼႆႉ မိူၼ်သြႃႇမႃႉၵေႃႉၼိုင်ႈ၊ မိူၼ်သြႃႇဝုၼ်ႇၵေႃႉၼိုင်ႈ၊ မိူၼ်ၶူးၵေႃႉၼိုင်ႈ ယူႇၼႂ်းႁိူၼ်းဝႆႉ။ ဢၼ်ႁဵတ်းတၢင်းၵိၼ်ၼၼ်ႉ ႁႂ်ႈယူႇလီၵိၼ်ဝၢၼ်ၼၼ်ႉ ပဵၼ်တီႈၶဝ်ႁဵတ်း၊ ပိူၼ်ႈဝႃႈပဵၼ်သြႃႇဝုၼ်ႇသြႃႇမႃႉ။ ဢၼ်ဝႃႈပဵၼ်ၶူး ဢၼ်ဝႃႈၼၼ်ႉသမ်ႉ မႄႈယိင်းၼႆႉ ၵူၼ်းယိင်းၼႆႉ လူဝ်ႇလႆႈမေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပီႈၼွင်ႉ ၽၢႆႇၽူဝ်ဝႃႈ ၽၢႆႇၸဝ်ႈၵဝ်ႇဝႃႈ၊ မေႃၵပ်းသိုပ်ႇၶႅၵ်ႇဝႃႈ၊ မေႃၵပ်းသိုပ်ႇၵူၼ်းၼွၵ်ႈႁိူၼ်း ဢၼ်မႃးႁွတ်ႈထိုင် လႄႈ ၵူၼ်းၼႂ်းႁိူၼ်း ဢၼ်ယူႇသဝ်းႁိူၼ်းလဵဝ်ၵၼ်။ ဢၼ်ၼႆႉ လႆႈၸႂ်ႉတၢင်းႁူႉတႄႉတႄႉ။ ၼၢင်းယိင်း ၵွပ်ႈပိူဝ်ႈဝႃႈ ပဵၼ်ဢၼ်လမ်ႇလွင်ႈ ၼႂ်းၼႃႈႁိူၼ်းလင်ၼိုင်ႈ။ ႁိူၼ်းလင်ၼိုင်ႈ ၽူဝ်မၼ်းၼႆႉ တေပဵၼ်ၶုၼ်လႆႈႁႃႉ ဢမ်ႇပဵၼ်ၶုၼ်လႆႈ။ ႁိူၼ်းလင်ၼိုင်ႈ ၽူဝ်မၼ်းတေပဵၼ်သထေးလႆႈႁႃႉ ဢမ်ႇပဵၼ်သထေး။ ၼႂ်းႁိူၼ်းလင်ၼိုင်ႈ ၽူဝ်မၼ်းၼႆႉ တေပဵၼ်ၵူၼ်းမီးၵုသူဝ်ႇၵၢမ်ႇပႃႇရမီႇယႂ်ႇႁႃႉ တေပဵၼ်ၵူၼ်းဢမ်ႇမီးၵုသူဝ်ႇၵၢမ်ႇ ယူႇတီႈမေးမၼ်းႁဵတ်းမူတ်းမူတ်းၶႃႈ။ သမ်ႉပေႃးဝႃႈ ၽူဝ်မၼ်းၼႆႉ ပဵၼ်ၶိူဝ်းၸဝ်ႈၾႃႉၵေႃႈယဝ်ႉ ပေႃးမေးမၼ်းၼႆႉ ပဵၼ်ၵူၼ်းဢမ်ႇလီ ဢၵျၢင်ႉဢမ်ႇလီ လၢတ်ႈထိုင်ၸိုဝ်ႈၽူဝ် တေႃႇၼႃႈလၢတ်ႈမဵဝ်းၼိုင်ႈ လပ်ႉလင်သႄႉၼႄး လၢတ်ႈၵႂၢမ်းၸၼ်ႉတႅမ်ႇ ၶႃႈၸိုဝ်ႈၶၢႆသဵင် ဢုပ်ႇလွင်ႈ ႁႂ်ႈပိူၼ်ႈယုမ်ႇယမ်မၼ်း ႁႂ်ႈပိူၼ်ႈၼပ်ႉထိုဝ်မၼ်းႁေ ဢမ်ႇႁႂ်ႈပိူၼ်ႈယုမ်ႇယမ်ၼပ်ႉထိုဝ်ၽူဝ် ဢမ်ႇႁႂ်ႈပိူၼ်ႈယဵဝ်ႇသေႇၽူဝ်ပိူၼ်ႈၼႆ။ ၵႃႈတၢၼ်ႇၼိုင်ႈ ၵူၼ်းၸၢႆး ၵႃႈတၢၼ်ႇၼိုင်ႈ ႁဵၼ်းသုင် ၵႃႈတၢၼ်ႇၼိုင်ႈ ဝႆႈၽြႃး ၵႃႈတၢၼ်ႇၼိုင်ႈ တႆႈတဵၼ်းၸူႇ ၵႃႈတၢၼ်ႇၼိုင်ႈ မီးသႅင်လီ ၵႃႈတၢၼ်ႇၼိုင်ႈ မီးၶူဝ်းသွင်ႇလီ ၵႃႈတၢၼ်ႇၼိုင်ႈ ပဵၼ်ၸၼ်ႉသုင်ၸဝ်ႈသိုၵ်းၵေႃႈယဝ်ႉ ဢမ်ႇၶိုၼ်ႈယႂ်ႇလႄႈ တူၵ်းတိၵ်းတိၵ်းဢႃႈ။ ပေႃးဝႃႈ ၵူၼ်းယိင်းၼႆႉ ပဵၼ်တူဝ်ၵႃႇလၵိၼီႇ ၵႂၢမ်းတႆးဝႃႈ ၵူၼ်းယိင်းၼႆႉ ပဵၼ်တူဝ် ႁဵတ်းႁႂ်ႈၸူဝ်ႇဢူၼ်ႈၵိင်းၼွမ်း ႁဵတ်းႁႂ်ႈၵႅၼ်ႇ ႁဵတ်းႁႂ်ႈၽၢၼ် ႁဵတ်းႁႂ်ႈၵၢမ်ႇၸႃႇတႃႇငႅမ်ႉ ၸူဝ်ႇၸႃႇတႃႇငႅမ်ႉ ႁဵတ်းႁႂ်ႈဢမ်ႇမီးလၢပ်ႈ ႁဵတ်းႁႂ်ႈၸူဝ်ႇပိူဝ်ႉၸိူဝ်းၼႆႉ ၼၢင်းယိင်းၶဝ်ႁဵတ်းပဵၼ်မႃး ၼႂ်းၼႃႈႁိူၼ်းလင်ၼၼ်ႉ ယူႇၸွမ်းၵၼ် 10 ပီၵေႃႈ ဢမ်ႇပဵၼ်သထေးလႆႈ၊ ယူႇၸွမ်းၵၼ် 20 ပီၵေႃႈ ဢမ်ႇပဵၼ်သထေးလႆႈ။ ၵွပ်ႈပိူဝ်ႈၼၢင်းယိင်းပဵၼ်ၵူၼ်း ဢၼ်လၢတ်ႈၵႂၢမ်းဢမ်ႇသတိ၊ လၢတ်ႈဢွၵ်ႇၵႂၢမ်းပွင်ႇၵႂၢမ်းပဵၼ်၊ လၢတ်ႈထိုင်ၸိုဝ်ႈပိူၼ်ႈ၊ သႄႉၼႄးပိူၼ်ႈ၊ ၶႃႉၶၢႆၸိုဝ်ႈပိူၼ်ႈ၊ လၢတ်ႈထိုင်ၸိုဝ်ႈၽူဝ်တူဝ်ၵဝ်ႇ၊ သႄႉၽူဝ်တူဝ်ၵဝ်ႇ၊ လႃႇၽူဝ်တူဝ်ၵဝ်ႇ၊ ၼႄးၽူဝ်တူဝ်ၵဝ်ႇ ပေႃးၼႆ ၽူဝ်မၼ်းၼႆႉ ၵၢင်ၶႂ်ႈၵၢမ်ႇလီ ၵၢင်ၶႂ်ႈၵျူဝ်ႇလီ မၼ်းၵႂႃႇတႆႈတဵၼ်းၵျူဝ်ႇလိူၼ်ပွၵ်ႈပွၵ်ႈၵေႃႈ မၼ်းၵေႃႈဢမ်ႇပဵၼ်သထေးလႆႈ။ ဝႆႈၽြႃး 1 ဝၼ်း 1 ၸူဝ်ႈမူင်းၵေႃႈ ဢမ်ႇပဵၼ်သထေးလႆႈ။ ၵွပ်ႈပိူဝ်ႈဝႃႈ မေးမၼ်းၼႆႉ ပဵၼ်တူဝ်ၼဵၵ်းၼၢမ်ႇ ႁႂ်ႈႁိူၼ်းၼႆႉ ဢမ်ႇပဵၼ်သထေးလႆႈ။ တေပဵၼ်သထေး ဢမ်ႇပဵၼ်သထေး ယူႇတီႈမေး။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ရတနာခုနစ်ပါး မယားပဵၼ်အချုပ် ၼႆဝႃႈ။ ရတနာၸဵတ်းပါး မယားအချုပ်၊ ရတနာခုနစ်ပါး မယားအချုပ်။ ရတနာ ဢၼ်ဝႃႈၼၼ်ႉ ပွင်ႇဝႃႈ ၵႅဝ်ႈသႅင်ငိုၼ်းၶမ်း ၸၢင်ႉ မႃႉ ဝူဝ်း ၵႂၢႆး တီႈလိၼ် တီႈသူၼ် တီႈၼႃး ႁိူၼ်းယေး ဢုတ်ႉၸႃႇပိတ်ႉၸေး ရတၼႃႇၼႆႉ မၼ်းလႆႈမႃးၸွမ်း မႄႈၸဝ်ႈႁိူၼ်း။ မႄႈၸဝ်ႈႁိူၼ်းၼႆႉ မၼ်းပဵၼ်သြႃႇဝုၼ်ႇ သြႃႇမႃႉ ပဵၼ်ၶူးယူႇပႂ်ႉႁိူၼ်းဝႆႉ ႁဵတ်းလဵင်ႉၶဝ်ႈလဵင်ႉၽၵ်း ၵူႈဝၼ်းၵူႈဝၼ်း။ ၽူဝ်ၼႆႉပဵၼ်တူဝ် ဢၼ်ၵႂႃႇႁႃမႃးၵူၺ်း။ ၽူဝ်ၼႆႉပဵၼ်တူဝ်ၵႂႃႇႁႃမႃးၵူၺ်း။ ၵူၼ်းၵႂႃႇၼႆႉ ၵႂႃႇတိၵ်းတိၵ်းဢႃႈ၊ မီးလၢပ်ႈၵေႃႈၵႂႃႇ ဢမ်ႇမီးလၢပ်ႈၵေႃႈၵႂႃႇ၊ ၸူဝ်ႈလီၵေႃႈၵႂႃႇ ၸူဝ်ႈဢမ်ႇလီၵေႃႈၵႂႃႇ၊ ၵွပ်ႈပိူဝ်ႈလူဝ်ႇလႆႈၵႂႃႇႁႃမႃးလဵင်ႉ၊ ႁႃလဵင်ႉမေး ႁႃလဵင်ႉလုၵ်ႈ ႁႃႁႂ်ႈၼႃႈႁိူၼ်းၶိုၼ်ႈယႂ်ႇ ႁႃၼႃႈႁိူၼ်းမၢၵ်ႈမီး။ ၽူဝ်ၼႆႉပဵၼ်တူဝ်ၵႂႃႇ တူဝ်ႁႃ၊ တႃႇတေမၢၵ်ႈတေမီးသမ်ႉ မၼ်းပဵၼ်မေး။ ပေႃးဝႃႈမီးမေးလီၵေႃႈမီး၊ ပေႃးမေးဢမ်ႇလီၵေႃႈၽၢၼ်။ ဢၼ်ၼႆႉ တူၺ်းဢဝ်ႁင်းၽႂ်မၼ်းလႃႈ၊ တူၺ်းဢဝ်ႁင်းၽႂ်မၼ်း။ ၼႃႈႁိူၼ်းလႂ် ၶႂ်ႈပဵၼ်ၵူၼ်းမီး ၶႂ်ႈပဵၼ်သထေးၼႆႉ မေးၼႆႉလမ်ႇလွင်ႈထီႉၼိုင်ႈ၊ မေးၼႆႉလမ်ႇလွင်ႈထီႉၼိုင်ႈ။ တေၽၢၼ်ႁႃႉ တေမီးႁႃႉၼႆ တူၺ်းတီႈမေးၶဝ်ၼၼ်ႉၼႃႇ။ မေးၶဝ်ၼႆႉ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ ႁူႉတီႈသုင်တီႈတႅမ်ႇ ႁူႉၸၵ်းဝူတ်ႈဝတ်ႈ လူဝ်ႇလႆႈလုမ်းလႃး ၵူၼ်းထဝ်ႈၸိူင်ႉႁိုဝ် ပေႃႈမႄႈၸိူင်ႉႁိုဝ် ၸဝ်ႈၽူဝ်ၸိူင်ႉႁိုဝ် ၵပ်းသိုပ်ႇပီႈၼွင်ႉၸိူင်ႉႁိုဝ် ႁပ်ႉတွၼ်ႈၵူၼ်းၼွၵ်ႈႁိူၼ်းၸိူင်ႉႁိုဝ် ဢုပ်ႇတေႃႇလၢတ်ႈတေႃႇၵူၼ်းၼႂ်းႁိူၼ်းၸိူင်ႉႁိုဝ်ၼႆ ၵႂႃႇတူၺ်းမေးၶဝ်။ ပေႃးမေးၶဝ်ၶႅမ်ႉ ၵေႃႈၼႃႈႁိူၼ်းၵေႃႈၶႅမ်ႉ။ ပေႃးမေးမၼ်းပဵၼ်ၵူၼ်းၶီႈလႃႇ ၶီႈၵိၼ်ႇ ၵိၼ်ႇၸွမ်းလႃႇၸွမ်း သႄႉပိူၼ်ႈၸွမ်း လၢတ်ႈထိုင်ၸိုဝ်ႈပိူၼ်ႈၸွမ်း ပၼ်ၼႆ 10 ပီၵေႃႈဢမ်ႇပဵၼ်သထေးလႄႈ။ ၼႆႉၶေႃႈထီႉသွင်ၶႃႈ။ ၵႂႃႇထႅင်ႈၶေႃႈထီႉသၢမ်။ ၶေႃႈထီႉသၢမ်ၼႆႉ ၶေႃႈထီႉသၢမ်ၼႆႉ ပဵၼ်လွင်ႈၽၢင်ႁၢင်ႈ။ မိူဝ်ႈၵႆႈၼႆႉ ပဵၼ်လွင်ႈၸႂ်လႄႈသူပ်း။ ၶေႃႈထီႉသၢမ်ၼႆႉ ပဵၼ်ၽၢင်ႁၢင်ႈ။ ၽၢင်ႁၢင်ႈထႅင်ႈဢၼ်ထီႉသၢမ်ၼႆႉ ၼႂ်းႁိူၼ်းလင်ၼၼ်ႉ ၽူႈယိင်းၵေႃႈယဝ်ႉ ၽူႈၸၢႆးၵေႃႈယဝ်ႉ ပေႃးၸႂ်လမ်မႃးၼႆႉ ပိတ်ႉမေႃႈၶဝ်ႈ ပိၼ်ႈပႅတ်ႈ၊ ပိတ်ႉၽိူၼ်ၶဝ်ႈ ပိၼ်ႈပႅတ်ႈ၊ ပိတ်ႉဝၢၼ်ႇၶဝ်ႈဝၢၼ်ႇၽၵ်း ပိၼ်ႈပႅတ်ႈ။ ဢမ်ႇၼၼ်ၵေႃႈ ပေႃႉၶူဝ်းႁိူၼ်းၶူဝ်းယေးၵွႆ၊ ဢမ်ႇၼၼ်ၵေႃႈ ယႃႉႁႂ်ႈတီႈယူႇတၼ်းသဝ်းၼႆႉ မိူၼ်ၸိူင်ႉႁိူၼ်းၼႆႉ ယႃႉၽႃမၼ်းႁႃႉ ယႃႉဢၼ်သိူဝ်ႇမၼ်းႁႃႉ ၸၵ်းဢႃႈ မိူဝ်ႈတေႃးသဢွၵ်ႇလႆႈယႃႉၵႂႃႇၸိူင်ႉၼႆ။ လွင်ႈႁဵတ်းဢွၵ်ႇမႃးပဵၼ် ၵႃႇယၵမ်ႇဢပျတ်ႈၼႆႉ ၵူၼ်းၸၢႆးႁဵတ်းၵေႃႈၽိတ်း မႄႈယိင်းႁဵတ်းၵေႃႈၽိတ်း။ ၵႆႉလႆႈယိၼ်း ၵႆႉလႆႈႁၼ် ပေႃးၸႂ်လမ်မႃးၵေႃႈ ပိၼ်ႈၽိူၼ်ၶဝ်ႈပႅတ်ႈ၊ ဢမ်ႇၼၼ်ၵေႃႈ ထုပ်ႉၽိူၼ်ၶဝ်ႈ ယဝ်ႉၵေႃႈ ဢဝ်ဝူင်းတႅၵ်ႇၵႂႃႇပႅတ်ႈ၊ ထုပ်ႉ တိုင်ႈတိုင်ႈတင်ႈတင်ႈ တူင်ႈတူင်ႈတင်ႈတင်ႈ။ ဢမ်ႇၼၼ်ၵေႃႈ မီးသင်ၸမ် ဢီႈသင်မီးၸမ်ၵေႃႈ ပေႃႉလႅဝ် ပေႃႉလႅဝ်ပႅတ်ႈ ၸိူင်ႉၼႆ။ ပေႃးပဵၼ်ၵူၼ်းႁဵတ်းၼႃးၵေႃႈ ၽၼ်းၶဝ်ႈၵွႆ ပေႃႉဢႅၵ်ႇၵွႆ ပေႃႉငွၼ်ႉၵွႆ။ ပေႃးပဵၼ်ၵူၼ်းႁေႃႈလေႃႉၵေႃႈ ပေႃႉဝူဝ်း ပေႃးၵႃႈဝႃႈၵႃႈပဵၼ် ပေႃးပဵၼ်ၵူၼ်းယူႇၼႂ်းႁိူၼ်းၼႆၵေႃႈ တေႃႇၼႃႈလုၵ်ႈဢွၼ်ႇၵေႃႈဢမ်ႇတူၺ်း တေႃႇၼႃႈမေးၵေႃႈဢမ်ႇသွၼ်ႇ။ ပေႃႉဢၼ်ယူႇၸမ်ၼႆႉ ပေႃႉၵူႈမဵဝ်းဢႃႉ မေႃႈၶဝ်ႈဢႃႉ ဝၢၼ်ႈၶဝ်ႈဢႃႉ ဢုၵ်ႉၸႃႇပေႇၸေးၼႂ်းႁိူၼ်းဢႃႉ ၸိူင်ႉၼႆ။ ဢၼ်ၼႆႉပဵၼ် ၵႃႇယၵမ်ႇဢပျတ်ႈ ၵၢၼ်မၢၵ်ႈမီး။ ၼႂ်းၵၢၼ်မၢၵ်ႈမီးၼႆႉ မိူဝ်ႈၵႆႈၼႆႉ သူပ်းလၢတ်ႈၼႃႇ ဢမ်ႇပဵၼ်သထေးလႆႈ။ ၵမ်းၼႆႉ တူဝ်ႁဵတ်းၼႃႇ တူဝ်ႁဵတ်းၼႆႉၵေႃႈ ဢမ်ႇပဵၼ်သထေးလႆႈ။ ပေႃးတေႃးသဢွၵ်ႇမႃးယဝ်ႉ ပေႃႉလႅဝ် ထုပ်ႉလႅဝ် ဢမ်ႇၼၼ်ၵေႃႈ ထုပ်ႉႁႂ်ႈပိူၼ်ႈတူၵ်းၸႂ် ႁႂ်ႈၵူၼ်းၼႂ်းႁိူၼ်း လႆႈတုမ်ႉတိူဝ်ႉ ထုပ်ႉၽိူၼ်ၶဝ်ႈ ထုပ်ႉဢီႈသင်ၵေႃႈယဝ်ႉ ဢၼ်ယူႇၸမ်ၶဝ်ၼၼ်ႉ ၵႂၢမ်းတႆးႁဝ်းၵႄႈဝႃႈ မႁႃႇသီႇ တေႃးသ တေႃးၵူၺ် ဝႃႈၸိူင်ႉၼၼ်ၼႃႇ။ ဝႃႈတႄႉတႄႉၼႆႉ မၼ်းၸႂ်ႈ မၼ်းပဵၼ်တၢင်းႁူႉ မၼ်းပဵၼ်သတိပၺ်ႇၺႃႇ မၼ်းပဵၼ်ၶၼ်ႇတီႇပႃႇရမီႇပိၺ်ႇၺႃႇ ဝီႇရိယပိၺ်ႇၺႃႇ ဢမ်ႇၶူပ်း ဢမ်ႇထိင်းၸႂ်လႆႈ။ ပေႃးဢမ်ႇထိင်းၸႂ်လႆႈၼႆ မီးၵူႈၵေႃႉဢႃႉ တေႃးသၼႆႉ ၵႃႈတေတိုၵ်းလိူၼ် ၵႂႃႇၼိူဝ်လိၼ်ၼႆႉ ပေႃးႁဝ်းၵႂႃႇလဵတ်းမၼ်းၼႆႉ မၼ်းတင်းတဵၼ်ႈလွၵ်းတဵၼ်ႈလွၵ်းဢႃႉ တိုၵ်းလိူၼ်ယင်းမီးတေႃးသ။ ၵူၼ်းၼႆႉ ၵိၼ်ၽိတ်ႉၵိၼ်ၵိူဝ် ၵိၼ်ၵွၼ်းၽိုၼ်းၵွၼ်းၾႆး သူပ်းၵေႃႈယႃႇပေလၢတ်ႈလီလၢတ်ႈ တူဝ်ၵေႃႈယႃႇပေလီလၢတ်ႈႁဵတ်း ၼႃႇ ယႃႇပေလၢတ်ႈလီႁဵတ်း။ ပေႃးၸိူင်ႉၼၼ်ၸင်ႇ မၼ်းတေပဵၼ်သထေးလႄႈ။ မိူဝ်ႈႁဝ်းၶႃႈၼုမ်ႇၼႆႉ ႁဝ်းႁဵတ်းၶူးသွၼ်ၼႆႉ ႁဝ်းႁဵတ်းၶူးသွၼ် မိူဝ်ႈလဵဝ်ၼႆႉ ဢသၢၵ်ႈ 60 ပၢႆဢႃႉ။ မိူဝ်ႈၼုမ်ႇမႃးႁဵတ်းၶူးသွၼ် လႆႈၵႂႃႇၵၼ်ႇတေႃးၸဝ်ႈၶုၼ်သႃႇၼႆႉ ၸဝ်ႈၶုၼ်သႃႇသွၼ်ဝႃႈ ႁဝ်းၼႆႉ ႁဝ်းလူဝ်ႇမေႃလၢတ်ႈၵႂၢမ်း ႁႂ်ႈမီးလွင်ႈၽွမ်ႉၵၼ်။ ၼႂ်းတပ်ႉသိုၵ်းႁဝ်းၼႆႉ မီးၵူၼ်းၵူႈၸၢဝ်းၶိူဝ်း ပလွင်ၵေႃႈမီး ဝႃႉၵေႃႈမီး ပဢူဝ်းၵေႃႈမီး ဢႃႇၶႃႇ ဢီႇၵေႃႈ မူႇသိူဝ်း မီးၵူႈမဵဝ်း။ ႁဝ်းယႃႇပေလၢတ်ႈၵႂၢမ်း ႁႂ်ႈတုမ်ႉတိူဝ်ႉပိူၼ်ႈ။ ႁဝ်းလူဝ်ႇမေႃႁၵ်ႉၵၼ် ႁဝ်းလူဝ်ႇမေႃၽွမ်ႉၵၼ် ယူႇၸွမ်းၵၼ်ၵႂႃႇ။ မိူၼ်ၼင်ႇမၢၼ်ႈၼႆႉ ပေႃးပိူၼ်ႈလၢတ်ႈၵႂၢမ်းဢွၵ်ႇမႃးၼႆႉ ပိူၼ်ႈမေႃလၢတ်ႈ ပိူၼ်ႈဝႃႈ ညီအစ်ကိုမောင်နှမများ တိုင်းရင်းသားများ ပိူၼ်ႈလၢတ်ႈၸိူင်ႉၼႆ။ ပေႃးၵႂၢမ်းတႆးႁဝ်းၵေႃႈဝႃႈ ပီႈၼွင်ႉၸၢဝ်းၶိူဝ်း ႁဝ်းပီႈပီႈၼွင်ႉၼွင်ႉၵၼ် ပီႈၵၼ်ၼွင်ႉၵၼ် ပိူၼ်ႈလၢတ်ႈၸိူင်ႉၼႆတႃႇသေႇ။ ႁဝ်းယႃႇပေလၢတ်ႈဝႃႈ ၵေႃႉၼႆႉပဵၼ်ပဢူဝ်း ၵေႃႉၼႆႉပဵၼ်ပလွင် ၵေႃႉၼႆႉပဵၼ်ဝႃႉ ႁဝ်းယႃႇပေလၢတ်ႈ။ ႁဝ်းဢမ်ႇလူဝ်ႇလၢတ်ႈ။ ၵေႃႉၼႆႉပဵၼ်ၶႄႇ ႁဝ်းၵေႃႈဢမ်ႇလူဝ်ႇလၢတ်ႈ။ ႁဝ်းလူဝ်ႇမေႃယူႇ ႁႂ်ႈမိူၼ်ၸိူင်ႉမိူင်းထႆးၼႆႉ။ မိူင်းထႆးၼႆႉ တမ်ႇၼူတ်ႇဢၼ်ၸၼ်ႉသုင်သုင်ၵေႃႈ ပဵၼ်ၶႄႇၼမ်ၸႃႉ ပိူၼ်ႈၵေႃႈဢမ်ႇဝႃႈသင်။ ၼႂ်းသိုၵ်းမၢၼ်ႈ ပူဝ်ႇလူင် ၸဝ်ႈႁၢၼ်ၸဝ်ႈသိုၵ်း ဢၼ်ပဵၼ်တႆး ဢၼ်ပဵၼ်ၶျၢင်း ၼမ်ၸႃႉ ပိူၼ်ႈၵေႃႈဢမ်ႇဝႃႈသင်။ ႁဝ်းၵေႃႈဢမ်ႇလူဝ်ႇလၢတ်ႈသင်ၼႆဝႃႈ ၸဝ်ႈဝႃႈ ၽႂ်မီးၼမ်ႉၵတ်ႉ ႁႂ်ႈမႃးယူႇၸွမ်းႁဝ်း။ တၢင်ႇပဵၼ်ပူဝ်ႇလူင်ၵေႃႈ တၢင်ႇပဵၼ်ပူဝ်ႇလူင်လႆႈ၊ ၼမ်ႉၵတ်ႉပဵၼ်ၸဝ်ႈႁၢၼ်ၵေႃႈ ပဵၼ်ၸဝ်ႈႁၢၼ်လႆႈ၊ ၼမ်ႉၵတ်ႉပဵၼ်ၸဝ်ႈသိုၵ်းၵေႃႈ ပဵၼ်ၸဝ်ႈသိုၵ်းလႆႈ၊ ၼမ်ႉၵတ်ႉပဵၼ်ၽူႈဢွၼ်ႁူဝ် ၼိုင်ႈၶႅၼ်းတေ ၶႂ်ႈပဵၼ်ဢီႇၵေႃႈ မူႇသိူဝ်းၵေႃႈယဝ်ႉ၊ ၶႂ်ႈပဵၼ်ဝႃႉ ၶႂ်ႈပဵၼ်ပလွင် တွင်ႇသူႇၵေႃႈယဝ်ႉ၊ ပဢူဝ်းၵေႃႈယဝ်ႉ။ ပေႃးႁဝ်းၼႆႉ ႁဝ်းယူႇမိူင်းလဵဝ်ၵၼ် ႁဝ်းလူဝ်ႇမေႃလၢတ်ႈတေႃႇၵၼ်။ ၵိၼ်လဝ်ႈၵေႃႈ ႁႂ်ႈလၢတ်ႈလွင်ႈႁၵ်ႉၵၼ် လွင်ႈၽွမ်ႉၵၼ် လွင်ႈၶိုၼ်ႈယႂ်ႇမႂ်ႇသုင်။ ႁဵတ်းၵၢၼ်ၵေႃႈ လူဝ်ႇၽွမ်ႉၵၼ် ၸွႆႈၵၼ်ယုၵ်ႉတုမ် ၸွႆႈၵၼ်ယုၵ်ႉၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ႁူမ်ႈၵၼ်ၵိၼ်ၸင်ႇဝၢၼ်။ ႁဵတ်းၵၢၼ်သင်ၵေႃႈယဝ်ႉ ပေႃးၽွမ်ႉၵၼ် မၼ်းယဝ်ႉၼမ်။ ၼႆႉ မၼ်းၸဝ်ႈသွၼ်ၸိူင်ႉၼႆ။ ႁဝ်းဢမ်ႇလူဝ်ႇၵႂႃႇၼႄဝႃႈ ၵေႃႉၼၼ်ႉပဵၼ်ၵူၼ်းမဵဝ်းၼႆႉ ၵေႃႉၼႆႉပဵၼ်ၵူၼ်းမဵဝ်းၼၼ်ႉ ႁဝ်းဢမ်ႇလူဝ်ႇလၢတ်ႈလႃးလႃး။ မၼ်းတႄႇတီႈသူပ်း သူပ်းၵူၼ်းၼႆႉ သူပ်းၵႂၢမ်းၵူၼ်းႁဝ်းၼႆႉ ၵိၼ်ၽိတ်ႉၵိၼ်ၵိူဝ် ၵိၼ်ၵွၼ်းၽိုၼ်းၵွၼ်းၾႆး လူဝ်ႇလႆႈမေႃလၢတ်ႈ ပိူၼ်ႈယိၼ်းၵေႃႈယဝ်ႉ ပိူၼ်ႈဢမ်ႇယိၼ်းၵေႃႈယဝ်ႉ။ ၼႂ်းႁိူၼ်းၵေႃႈယဝ်ႉ ၼွၵ်ႈႁိူၼ်းၵေႃႈယဝ်ႉ ၵႂႃႇတီႈလႂ်ၵေႃႈယဝ်ႉ ႁဝ်းလူဝ်ႇမေႃဢုပ်ႇမေႃလၢတ်ႈ ၵွပ်ႈပိူဝ်ႈဝႃႈ တေႁၵ်ႉၵၼ်ႁႃႉ ယူႇတီႈသူပ်းၵႂၢမ်းႁဝ်းၼႆႉ၊ တေၸင်းၵၼ်ၵေႃႈ ယူႇတီႈသူပ်းၵႂၢမ်းႁဝ်းၼႆႉ၊ တေလႆႈတၢင်းႁူႉၵေႃႈ ယူႇတီႈႁဝ်းသင်ႇသွၼ်သူပ်းၵႂၢမ်းႁဝ်းၼႆႉ၊ တေႁႂ်ႈပိူၼ်ႈယိူင်ႈႁဝ်းၼႆ ႁဝ်းလူဝ်ႇပဵၼ်တူဝ်ယၢင်ႇတီႈလီ၊ ႁဝ်းလူဝ်ႇပဵၼ်တူဝ်ယၢင်ႇ ႁႂ်ႈပိူၼ်ႈႁၼ် ႁဝ်းပဵၼ်ၽူႈဢွၼ်ႁူဝ်လီ၊ ႁဝ်းပဵၼ်ၵူၼ်းမေႃယူႇၸွမ်း သီႇလ သမႃႇထိ သတိ ပိၺ်ႇၺႃႇလီ၊ ဢုပတိယုၵ်ႉလီ၊ ထိင်းတူဝ်ထိင်းၸႂ်လႆႈ၊ ဢမ်ႇသႄႉၽႂ် ဢမ်ႇၼႄးၽႂ်၊ မေႃယူႇမေႃၵိၼ် ၸဵမ်လုၵ်ႈလၢင်းၼႂ်းႁိူၼ်း ၸဵမ်လုၵ်ႈလၢၼ် ၸဵမ်လုၵ်ႈမေး ၸဵမ်ၵူၼ်းႁိမ်းႁွမ်း ပွၵ်ႉလဵဝ်ဝၢၼ်ႈလဵဝ် ၸဵမ်ၵူၼ်းၼွၵ်ႈႁိူၼ်း ပိူၼ်ႈလုၵ်ႉတၢင်ႇတီႈသီႇလႅၼ်မႃး ပိူၼ်ႈႁၼ်ၵေႃႈ သပၢႆးၸႂ်ၼႃႇ သပၢႆးၸႂ် မီးတၢင်းၵျေႃႇၸႂ် သိူဝ်းၸႂ် ၵတ်းၸႂ်ယဵၼ်ၸႂ် ပဵၼ်ၸိူင်ႉၼၼ်။ မၼ်းယူႇတီႈၽၢင်ႁၢင်ႈႁဝ်း ႁဵတ်းဢွၵ်ႇမႃး ၽၢင်ႁၢင်ႈဢၼ်ဝႃႈပဵၼ် ဢုပတိယုၵ်ႉ လွင်ႈယူႇလွင်ႈသဝ်းႁဝ်းၼႃႇ လွင်ႈလၢတ်ႈၸႃ လွင်ႈဢုပ်ႇလွင်ႈလၢတ်ႈ ႁဝ်းလူဝ်ႇမေႃဢုပ်ႇမေႃလၢတ်ႈ လွင်ႈႁဵတ်းသၢင်ႈ ႁဝ်းလူဝ်ႇႁဵတ်းလီၵႂႃႇတိၵ်းတိၵ်းဢႃႉ။ ၵူၼ်းဢမ်ႇႁၼ်ၵေႃႈ ၽီႁၼ်ၼႃႇ ႁဵတ်းတၢင်းလီ ႁဵတ်းၼႃး လဵင်ႉၵႆႇလဵင်ႉမူ ႁဵတ်းသူၼ်ႁဵတ်းႁိူၵ်ႈ ႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းယူဝ်းယူဝ်း တူဝ်ႈမိူဝ်းၼႃႈ။ ငိုၼ်းပိူၼ်ႈ ယႃႇပေဢဝ်လႃးလႃး။ ပေႃးဢဝ်ငိုၼ်းပိူၼ်ႈၼႆ ပဵၼ်ဝူတ်ႈ ပဵၼ်ဝူတ်ႈ ပေႃးဢမ်ႇလႆႈၶၢင်ႈပိူၼ်ႈၼႆ ပဵၼ်ဝူတ်ႈပဵၼ်ဝၢပ်ႇမိူၼ်ၵၼ်ၼႃႇ။ လုင်းသြႃႇႁၼ် ၵူၼ်းၵူႈပွၵ်ႈၼႆႉ ၵဵပ်းလႆႈၵၢင်သႅင် မၼ်းလၢတ်ႈၸဝ်ႈ ၵၢင်သႅင်ၵူႈပွၵ်ႈၼႆႉ ၵႃႈယႂ်ႇ ၽိူဝ်ႇႁိုင်မႃး ထဝ်ႈမႃး မၼ်းၵေႃႈဢမ်ႇလႆႈၸၢင်ႈ၊ ၵၢင်သႅင်ၵေႃႈလႆႈၶၢႆ၊ ငိုၼ်းၶမ်းဢၼ်မီးၵေႃႈလႆႈၶၢႆ၊ ႁိူၼ်းၵေႃႈလႆႈၶၢႆ၊ သူၼ်ၵေႃႈလႆႈၶၢႆ၊ ဝူဝ်းၵႂၢႆးၵေႃႈလႆႈၶၢႆ၊ လႆႈၵႂႃႇယေႃႇပၼ် ၶွမ်ႇမိဝ်ႇၼိတ်ႉၶဝ် ပဵၼ်ႇပေႇသွႆးၼၼ်ႉ ၶၢႆၵႂႃႇသဵင်ႈမူတ်း။ ပေႃးထိုင်ထဝ်ႈမႃးၵေႃႈ ၽၢၼ် ဢမ်ႇမီးသင်။ မိူဝ်ႈၼုမ်ႇၼႆႉ ၵဵပ်းၵၢင်သႅင်ပိူၼ်ႈဝႆႉ ႁဵဝ်ႈၵေႃႈ ဢမ်ႇလၢတ်ႈၸဝ်ႈၶိုၼ်း၊ ၸဝ်ႈၵေႃႈ ဢမ်ႇႁိုင်ၼၢၼ်းၵေႃႈတၢႆဢႃႈ။ ဢၢႆႈၵူၼ်းဢၼ်ၵဵပ်းဝႆႉၵၢင်သႅင်ၵေႃႈ ၽိူဝ်ႇထိုင်ၶွမ်ႇမိဝ်ႇၼိတ်ႉ ႁိူင်းၶွမ်ႇမိဝ်ႇၼိတ်ႉ သမ်ႉပဵၼ်ႇပေႇသွႆး၊ ပိူၼ်ႈပဵၼ်ႇပေႇသွႆးၵေႃႈ လႆႈၵႂႃႇယေႃႇ ၶၢႆမူတ်းဢႃႈ၊ ၶၢႆဝူဝ်း ၶၢႆၵႂၢႆး ၶၢႆသူၼ် ၶၢႆၼႃး ၶၢႆငိုၼ်း ၶၢႆၶမ်း ဢုၵ်ႉၸႃႇပိတ်ႉၸေး ႁႂ်ႈၵႂႃႇထုတ်ႇဢႃႈ။ ၸင်ႇဝႃႈ ဢဝ်ၶွင်ပိူၼ်ႈၼႆႉတႄႉ ယႃႇပေဢဝ်လႃးလႃး။ ပေႃးၽႂ်မီးၼီႈၵေႃႈ ႁႂ်ႈတႅၼ်းဢႃႈၼႃႈ။ ပေႃးပႆႇလႆႈတႅၼ်းၵေႃႈ လၢတ်ႈဝႃႈ ပေႃးမီးတေတႅၼ်းဢဝ်ၼႃႈ ယႃႇမႆႈၸႂ်၊ လၢတ်ႈတေႃႇၸဝ်ႈပိူၼ်ႈလီလီ။ မီးမိူဝ်ႈလႂ်တႅၼ်းမိူဝ်ႈၼၼ်ႉ၊ တႅၼ်းၵမ်းဢိတ်းၵမ်းဢွတ်းၵေႃႈ မၼ်းတေၸႂ်လီၵႂႃႇ။ တႅၼ်းပွၵ်ႈဢိတ်းပွၵ်ႈဢွတ်းၵေႃႈလႆႈယူႇ။ ပေႃးဢမ်ႇတႅၼ်းလႃးလႃးၼႆ ပဵၼ်ၼီႈ 500 ၸၢတ်ႈ ပိူၼ်ႈဝႃႈၼၼ်ၼႃႇ ၼေႃႈ။ တႅၼ်းတိၵ်းတိၵ်းဢႃႈ၊ ၽႂ်မီးၼီႈၵေႃႈ တႅၼ်းႁေ။ လုင်းသြႃႇႁၼ်မႃးၼႆႉ မိူဝ်ႈၼုမ်ႇၼႆႉ ဢမ်ႇပဵၼ်၊ ပေႃးထဝ်ႈမႃးၼႆႉ ဝူတ်ႈဢၼ်ဝႃႈၼၼ်ႉ မၼ်းမီးဢေႃႈ ၼႃႈ၊ ဝူတ်ႈဢၼ်ဝႃႈၼႆႉ ၵူၼ်းၵမ်ႈၽွင်ႈၼႆႉ လၢတ်ႈဝႃႈ ဢဝ်ၵုသူဝ်ႇၵၢမ်ႇဝႃႈၵႃႈၼႆဝႃႈ၊ ဢဝ်ၵုသူဝ်ႇၵၢမ်ႇဝႃႈ မၼ်းၸႂ်ႈ ၵႂၢမ်းၵူၼ်းမီးပိင်ႇၺႃႇၼႆႉ ပိူၼ်ႈဝႃႈၼၼ်။ ၵူၼ်းမီးပိင်ႇၺႃႇၼႆႉ ပေႃးမီးပၼ်ႁႃမႃး လူဝ်ႇၸႂ်ႉသတိပိင်ႇၺႃႇ ႁႂ်ႈၵႄႈၶႆၵႂႃႇ ႁႂ်ႈၵႄႈယဝ်ႉၵႂႃႇၸွမ်း။ ယႃႇပေၶၢမ်ႇ ဢၼ်တၢမ်ႇ ဢၼ်ဢပျတ်ႈၼၼ်ႉ ယႃႇပေၶၢမ်ႇ။ ႁႂ်ႈ ပိူၼ်ႈဝႃႈၼႆ ပၼ်ႁႃမႃး ပၺ်ႇၺႃႇၵိူတ်ႇ။ ၵူၼ်းၵူႈၵေႃႉၼႆႉ မီးပၼ်ႁႃလႆႈၵူႈၵေႃႉ။ ပေႃးမီးပၼ်ႁႃမႃးၵေႃႈ လူဝ်ႇၸႂ်ႉသတိပိင်ႇၺႃႇ ၵႄႈၶႆၵႂႃႇ။ ၵူၼ်းႁဵတ်းတၢင်းလီဝႆႉၸၢတ်ႈၵွၼ်ႇ ၵုသူဝ်ႇၶဝ်ၵေႃႈ မႃးပၼ်ပဵၼ်သထေး ၼႃႈ။ ၵူၺ်းၵႃႈ သထေးမၢင်ၵေႃႉသမ်ႉ မီးဢုပတ်ႉတိႁဵတ်ႇ ၵွပ်ႈပိူဝ်ႈဝႃႈ ဝူတ်ႈၶဝ်ၸွမ်း။ ပေႃးဝႃႈ ၵုသူဝ်ႇၶဝ်ပၼ်မႃး လႆႈပဵၼ်သထေးယဝ်ႉၼႆ သင်ၶဝ်သမ်ႉဝႃႈ ပဵၼ်သထေးယဝ်ႉၼႆ ႁူႉလူႇ ႁူႉတၢၼ်း ႁူႉၵိၼ် ႁူႉလူႇ ထၢပ်ႈ တႃႇၼ သီႇလ ၸႃႇၵ ပႃႇရမီႇ ပေႃးၼႆ ဢၼ်ဝူတ်ႈဢၼ်တေမႃးတွပ်ႇၶဝ်ၼၼ်ႉ မၼ်းမႃးထိုင်လႄႈ ၵူၼ်းႁဵတ်းတၢင်းလီ ဢၼ်လႆႈဢၵျူဝ်းၼမ်လိူဝ်ပိူၼ်ႈၼႆႉ ပွႆႇသတ်းတူဝ်ယႂ်ႇယႂ်ႇ မိူၼ်ၼင်ႇ သိုဝ်ႉပွႆႇဝူဝ်း သိုဝ်ႉပွႆႇၵႂၢႆး သိုဝ်ႉပွႆႇၸၢင်ႉ သိုဝ်ႉပွႆႇမႃႉ မဵဝ်းဢၼ်ႁဵတ်းၵျေးၸူးတီႈၵူၼ်းႁဝ်းၼႆႉ ပေႃးႁဝ်းလႆႈၵႂႃႇသိုဝ်ႉပွႆႇၼႆႉ ၵုသူဝ်ႇယႂ်ႇၼႃႇ။ ၼႆႉပေႃးပဵၼ်သထေးၼႆႉ ပွႆႇလႆႈၼႃႇ။ ဢၼ်ၼႆႉပွင်ႇဝႃႈ လၢင်ႉပႅတ်ႈဝူတ်ႈ ဝူတ်ႈၸၢတ်ႈၵွၼ်ႇဝၼ်းလင် ၸၢတ်ႈၼႆႉၵေႃႈယဝ်ႉ ၸၢတ်ႈၵွၼ်ႇဝၼ်းလင်ၵေႃႈယဝ်ႉ သိုဝ်ႉဝူဝ်းႁေပွႆႇ သိုဝ်ႉၵႂၢႆးႁေပွႆႇ။ မိူဝ်ႈၵွၼ်ႇၼႆႉ ပိူၼ်ႈဝူဝ်းၵႂၢႆးၼႆႉ ႁဵတ်းလဵင်ႉၵူၼ်းႁဝ်း ပေႃးလဵဝ်ၵူၼ်းႁဝ်းၶိုၼ်ႈယႂ်ႇဢႃႈ ႁဝ်းၵေႃႈလူဝ်ႇသိုဝ်ႉႁေပွႆႇ ႁႂ်ႈၶဝ်မီးဢသၢၵ်ႈ လွတ်ႈလွတ်ႈလႅဝ်းလႅဝ်း ယႃႇႁႂ်ႈပိူၼ်ႈၸႂ်ႉၶဝ် ယႃႇႁႂ်ႈပိူၼ်ႈၵိၼ်ၼိူဝ်ႉၶဝ်ၼၼ်ႉၼႃႇ ႁႂ်ႈၶဝ်လႆႈယူႇၵတ်းၵတ်းယဵၼ်ယဵၼ် လွတ်ႈလွတ်ႈလႅဝ်းလႅဝ်းၼၼ်ႉၼႃႇ။ ၵုသူဝ်ႇယႂ်ႇၼႃႇၼႃႇ ပွႆႇဝူဝ်းပွႆႇၵႂၢႆးၼႆႉၼႃႇ။ ပွႆႇဝူဝ်းၼႆႉၶႅၼ်းလီ ပွႆႇသတ်းတူဝ်ယႂ်ႇၼႆႉ လီၵူႈမဵဝ်းၼႃႇ။ ဢဝ်ၵႃႈၼႆႉၵွၼ်ႇ မိူဝ်ႈၼႆႉ ၶႅမ်ႉလႅပ်ႈ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ။